မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇၶိုၼ်းဝၼ်းထီႉ 10 လိူၼ်ထူၼ်ႈ 2 ပီ 2026 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ငဝ်းလၢႆးၵၢၼ်မိူင်း ၼႂ်းမိူင်းတႆးႁဝ်းၶႃႈ ဢိတ်းၼိုင်ႈၶႃႈ။ မိူဝ်ႈလဵဝ်ၼႆႉ ဝၢႆးသေဝၼ်းၸိူဝ်ႉၸၢတ်ႈ ၸိုင်ႈတႆးႁဝ်းၶႃႈ ၶွပ်ႈၶူပ်ႇ 79 ပီပူၼ်ႉမႃးယဝ်ႉၼႆႉ တၢင်းၽၢႆႇၽူႈၼမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်းၵေႃႈ လႆႈသပ်းလႅင်းၸႅင်ႈၶၢဝ်ႇပၼ် သိုဝ်ႇၶၢဝ်ႇတၢင်ႇမိူင်း လႆႈမႃးတွင်ႈထၢမ် ယွၼ်ႉလူၺ်ႈၶေႃႈၵႂၢမ်း ၸွမ်သိုၵ်းလူင်ၸဝ်ႈသိုၵ်းလၢတ်ႈဝႃႈ ယွၼ်ႉပိူဝ်ႈသိုၵ်းမၢၼ်ႈယိုတ်းမိူင်းလႄႈ ဝၢၼ်ႈမိူင်းလႆႈမီးလွင်ႈသုၵ်ႉယုင်ႈၸိူင်ႉၼႆ။ ၵမ်းၼႆႉ မိူဝ်ႈပၢၼ်ဢွင်ႇသၢၼ်းသူႉၸီႇတႄႉ ဝၢၼ်ႈမိူင်းၼႆႉၵတ်းယဵၼ်မႃး ၵူၼ်းမိူင်းၵေႃႈ ထၢင်ႇႁဵတ်းမႃးႁႃၵိၼ် ၵူၼ်းမိူင်းၵေႃႈ ဝၢၼ်ႈမိူင်းၵေႃႈၶိုၼ်ႈယႂ်ႇမႃးၼႆႉ ဢၼ်ၼၼ်ႉ ၸွမ်သိုၵ်းလူင်ၸဝ်ႈသိုၵ်းလၢတ်ႈၵႂႃႇၼႂ်း ဢၼ်ပိုၼ်ၽၢဝ်ႇ ဢၼ်သိုဝ်ႇၶၢဝ်ႇၶဝ်မႃးတွင်ႈထၢမ်ၵၼ်ၼေႃႈ။ ၵမ်းၼႆႉ ပေႃးဝႃႈသိုဝ်ႇၶၢဝ်ႇၶဝ်ထၢမ်ဝႃႈ ပၢင်လိူၵ်ႈတင်ႈဢၼ်ႁဵတ်းယဝ်ႉၵႂႃႇ တီႈသိုၵ်းမၢၼ်ႈၶဝ်ႁဵတ်းယဝ်ႉၵႂႃႇၼၼ်ႉ ႁၼ်ထိုင်ၸိူင်ႉႁိုဝ်ၼႆ ၸွမ်သိုၵ်းလူင်ၸဝ်ႈသိုၵ်းဢမ်ႇလႆႈတွပ်ႇ သဵင်ႈၵႃႈ ၸွမ်သိုၵ်းလူင်ၸဝ်ႈသိုၵ်းလၢတ်ႈဝႃႈ ဢၼ်ၼၼ်ႉတႄႉ လူဝ်ႇလႆႈၵႂႃႇထၢမ်မိၼ်းဢွင်ႇလႅင်ႇ ၼႂ်းလွင်ႈၵၢၼ်လိူၵ်ႈတင်ႈၼၼ်ႉ လူဝ်ႇလႆႈၵႂႃႇထၢမ်တူၺ်းမိၼ်းဢွင်ႇလႅင်ႇ ၼၼ်ႉၵေႃႈ ၸွမ်သိုၵ်းလူင်ၸဝ်ႈသိုၵ်းလႆႈတွပ်ႇၵႂႃႇၸိူင်ႉၼႆၶႃႈၼေႃႈ။ ၵမ်းၼႆႉ သိုၵ်းမၢၼ်ႈၼႆႉ ဢမ်ႇပေႃးၶႂ်ႈပေႃးၸႂ် လွင်ႈၶေႃႈတွပ်ႇၶွင်ၸဝ်ႈယွတ်ႈသိုၵ်းၶႃႈ။ ယွၼ်ႉသင်လႄႈ သိုၵ်းမၢၼ်ႈဢမ်ႇပေႃးၸႂ်လႃႇၼႆ ယွၼ်ႉပိူဝ်ႈဝႃႈ ၸဝ်ႈယွတ်ႈသိုၵ်းလၢတ်ႈဝႃႈ ဢွင်ႇသၢၼ်းသူႉၸီႇၼႆႉ ဢုပ်ႉပိူင်ႇၽွင်းငမ်းမိူင်း 5 ပီၼႆႉ ႁဵတ်းႁႂ်ႈဝၢၼ်ႈမိူင်းၼႆႉၶိုၼ်ႈယႂ်ႇ ၵူၼ်းမိူင်းၼႆႉလႆႈမီးလွင်ႈထၢင်ႇႁၢင်ႈ ဝၢႆးသေသိုၵ်းမၢၼ်ႈယိုတ်းမိူင်းၼႆႉသမ်ႉ ႁဵတ်းႁႂ်ႈၵူၼ်းမိူင်းတုၵ်ႉၶၶၢၼ်ၸႂ် ဝၢၼ်ႈမိူင်းသုၵ်ႉသၵ်ႉ ၵၢၼ်မိူင်းယုင်ႈယၢင်ႈ ၵေႃႈယွၼ်ႉပိူဝ်ႈၶေႃႈၵႂၢမ်းမၼ်း ပူၼ်ႉလၢႆၶေႃႈၼၼ်ႉၵေႃႈ တီႈႁဵတ်းႁႂ်ႈသိုၵ်းမၢၼ်ႈဢမ်ႇပေႃးၸႂ်ၶႃႈၼေႃႈ။ ၵမ်းၼႆႉ သိုၵ်းမၢၼ်ႈမိၼ်းဢွင်ႇလႅင်ႇ ၶိုၼ်းတုမ်ႉတွပ်ႇၶိုၼ်းၵမ်းလဵဝ်ၶႃႈဝႃႈ သိုၵ်းၸၢဝ်းၶိူဝ်းမၢင်ၸိူဝ်းၼႆႉၼႆႉ မၼ်းၵေႃႈဢမ်ႇလႆႈဝႃႈမၢႆထိုင် ဢမ်ႇလႆႈတွၵ်ႇၸိုဝ်ႈတွၵ်ႇသဵင်ၸဝ်ႈသိုၵ်းၶဝ်ၶႃႈၼေႃႈ။ သိုၵ်းၸၢဝ်းၶိူဝ်းမၢင်ၸိူဝ်းၼႆႉ ဢဝ် NCA ငမ်းယဵၼ်ႁဵတ်းၼႃႈတိူဝ်ႈသေလႄႈ လၵ်ႉၸူႉႁွမ်ႁႅင်း ဢၢၼ်း မိူၼ်ၸိူင်ႉဝႃႈ ယိူင်းဢၢၼ်းတႃႇတေဢဝ်ႁႅင်းသိုၵ်းသေလႄႈ ႁဵတ်းလွင်ႈသုၵ်ႉယုင်ႈ ၵမ်းၼႆႉ မိၼ်းဢွင်ႇလႅင်ႇ တင်းလၢတ်ႈပႃးဝႃႈ ပေႃးဝႃႈၸၢဝ်းၶိူဝ်းဢၼ်ၶႂ်ႈလႆႈလွင်ႈငမ်းယဵၼ်တႄႉတႄႉ ဢၼ်ၸၢဝ်းၶိူဝ်းၶႂ်ႈလႆႈတႄႉတႄႉၼၼ်ႉ လူဝ်ႇလႆႈဝၢင်းၵွင်ႈၵၢင်ႇသေလႄႈ မႃးဢုပ်ႇၵၼ်ဢဝ်။ ပေႃးယိပ်းၵွင်ႈၵၢင်ႇသေ ဢၢၼ်းဢဝ်တႄႉ တိုၼ်းဢမ်ႇလႆႈမႃး ၼင်ႇဢၼ်ၸၢဝ်းၶိူဝ်းၶဝ်ၶႂ်ႈလႆႈ တေၸၢင်ႈယဵၼ်းပဵၼ်ၽူႈၵေႃႇၵၢၼ်ႁၢႆႉၵူၺ်းၼႆ သိုၵ်းမၢၼ်ႈလၢတ်ႈဝႆႉၸိူင်ႉၼႆၶႃႈၼေႃႈ။ ဢၼ်ၼၼ်ႉတႄႉ ပေႃးႁဝ်းမႃးတူၺ်းတီႈၼႆႈယဝ်ႉၼႆ သိုၵ်းမၢၼ်ႈၼႆႉ လႆႈဝႃႈမၼ်းပၵ်းတႃတူၺ်း ၸဝ်ႈယွတ်ႈသိုၵ်းတေလၢတ်ႈဢီႈသင်၊ ၸဝ်ႈယွတ်ႈသိုၵ်းၼႆႉ လၵ်ႉဢွၼ်ႁူဝ်ၽႂ်ယူႇ၊ ၸဝ်ႈယွတ်ႈသိုၵ်းၼႆႉ လၵ်ႉငုပ်ႉငီႉ တၢင်ႇမူႇတၢင်ႇၸုမ်းယူႇႁိုဝ်ၼႆ သိုၵ်းမၢၼ်ႈပၵ်းတႃပႂ်ႉတူၺ်းႁၢဝ်ႈႁႅင်းဝႆႉၶႃႈၼေႃႈ။ ၵမ်းၼႆႉ ထႅင်ႈလွင်ႈၼိုင်ႈ တီႈ RCSS ဢဝ်ႁုၼ်ႇယွၼ်ႇၼၼ်ႉၶႃႈၼေႃႈ၊ ဢၼ်ပဵၼ်မႃလဵၵ်းၼၼ်ႉၶႃႈၼႃႇ၊ ဢၼ်ပဵၼ်မႃလဵၵ်းသေလႄႈ ၸႂ်ႉၶိူင်ႈၵွင်ႈ ဢဝ်ၵွင်ႈၵၢင်ႇသႂ်ႇတၢင်းၼိူဝ်ၵွင်ႈလင်မၼ်းၼၼ်ႉ၊ ဢၼ်ၼႆႉ RCSS ၶဝ်ၼႄၵႂႃႇတူဝ်လဵဝ်။ ဢၼ်ၼႆႉၵေႃႈ မၢၼ်ႈၼႆႉ ပၵ်းတႃတူၺ်းမႃးႁႅင်းတႄႉတႄႉၶႃႈ။ RCSS ၼႆႉ တၼ်းၸႂ်ႉထႅၵ်ႉၼူဝ်ႇလူဝ်ႇၵျီႇၶဝ်ႈမႃး တႃႇၶဝ်ႈပၢင်တိုၵ်းယဝ်ႉႁႃႉ၊ ၽွမ်ႉတႃႇတေတေႃႇသူႈယဝ်ႉႁႃႉ၊ သိုၵ်းမၢၼ်ႈၶဝ်ၼႆႉ ၶဝ်တေပၵ်းတႃတူၺ်းၼႅဝ်းတၢင်းဢၼ်ၼႆႉၶႃႈၼေႃႈ။ ၵမ်းၼႆႉ RCSS ၶဝ်ၵေႃႈဢမ်ႇႁူႉဝႃႈ မီးဝႆႉလၢႆတူဝ်ၶႃႈၼေႃႈ၊ ၵူၺ်းၵႃႈ ၶဝ်မႃးၼႄၼၼ်ႉတူဝ်လဵဝ်ၵူၺ်း ပေႃး တေႃႈၼင်ႇတူဝ်လဵဝ်ၵူၺ်း မႃးၼႄတူဝ်လဵဝ်ၵူၺ်းၼႆ မၢၼ်ႈၶဝ်လၢတ်ႈဝႃႈ RCSS ၼႆႉ ဢဝ်ထႅၵ်ႉၼူဝ်ႇလူဝ်ႇၵျီႇၶဝ်ႈမႃးၸႂ်ႉၼႂ်းၵၢၼ်သိုၵ်းၼႃႇ ႁႃတၢင်းၽိတ်းၵမ်းလဵဝ်ၶႃႈၼေႃႈ။ ၵမ်းၼႆႉ တႆးႁဝ်းမၢင်ၵေႃႉတႄႉဝႃႈ မီးတႃႇၼၼ်ႉၵူၺ်း မႃးႁႃပျႃးၼႄပိူၼ်ႈ တႆးႁဝ်းမၢင်ၵေႃႉသမ်ႉငိုဝ်ႈၼႃႇ မၢင်ၵေႃႉၵေႃႈ တႄႉတႄႉမၼ်းၼႆႉ မီးလၢႆဢၼ်ၵေႃႈယဝ်ႉၼေႃႈ၊ ပေႃးဝႃႈမၼ်းပဵၼ်ဢၼ်ထႅၵ်ႉၼူဝ်ႇလူဝ်ႇၵျီႇ တႃႇတေၶဝ်ႈမႃးၵမ်ႉထႅမ်တပ်ႉသိုၵ်းၼႆႉ မၼ်းတိုၼ်းလူဝ်ႇလႆႈပၼ်ႁႅင်းၵၼ်ၼေႃႈ။ ၵမ်းၼႆႉ တႆးမၢင်ၵေႃႉၼေႃႈ ၶဝ်ဝႃႈ တႆးမၢင်ၵေႃႉ ဢၢႆႈတိုဝ်ႉဢၢႆႈတၼ်မၢင်ၵေႃႉၵေႃႈ ၶဝ်ဝႃႈၼႃႇ။ ၵမ်းၼႆႉ ၶဝ်ဝႃႈ RCSS ၼႆႉ ဢဝ်မႃလၢႆးဢွၼ်ႁူဝ်ဝႆႉ ၼႆၶဝ်ဝႃႈၼႃႇ ဢၢႆႈတိုဝ်ႉဢၢႆႈတၼ်ၼႆႉၼႃႇ မႃလၢႆးၼေႃႈ ၶဝ်ၶႂ်ႈမၢႆထိုင်ဝႃႈ ႁုၼ်ႇယွၼ်ႇဢၼ်ၼၼ်ႉၼႃႇ ဢဝ်ႁုၼ်ႇယွၼ်ႇၼႆႉဢွၼ်ႁူဝ် တႄႉတႄႉမၼ်းၵေႃႈ လၢတ်ႈတၢင်းသႄႉၼႄးၵၼ်ၼၼ်ႉၶႃႈၼႃႇ လွင်ႈသိုဝ်ႈသိုဝ်ႈမၼ်းၶႃႈၼေႃႈ သႄႉၼႄးၵၼ် ယႃႉသိၵ်ႉၶႃႇၵၼ်ၼၼ်ႉၶႃႈၼေႃႈ။ တႄႉတႄႉမၼ်းၼႆႉ ထႅၵ်ႉၼူဝ်ႇလူဝ်ႇၵျီႇတူဝ်ၼႆႉၼႆႉ ႁုၼ်ႇယွၼ်ႇတူဝ်ၼႆႉၼႆႉ ရႃးၶႃးမၼ်း မၼ်းတေမီးလၢႆသႅၼ်ၶႃႈၼေႃႈ။ ဢၼ်ပဵၼ်ရႃးၶႃးလၵ်းသႅၼ်ၵေႃႈမီး လၵ်းလၢၼ်ႉၵေႃႈမီးၶႃႈၼေႃႈ ၼႂ်းပဵၼ်ငိုၼ်းထႆးၶႃႈၼေႃႈ။ မၼ်းတေၸႂ်ႉတိုဝ်းလႆႈ မိူၼ်ၸိူင်ႉၼင်ႇၵႅဝ်ႈပၢၼ်ႁဝ်းၼႆႉ ၶႄႇၶဝ်ၼႆႉ ဢမေႇရိၵၢၼ်ႇၶဝ်ၼႆႉ ၶဝ်ၸိူဝ်းၼႆႉ ၶဝ်ႁဵတ်းဢွၵ်ႇမႃးၼမ်ဢေႃႈ ယွၼ်ႉဝႃႈၼႆ ဢၢႆႈႁုၼ်ႇယွၼ်ႇတူဝ်ၼႆႉၼႆႉ မၼ်းမူပ်ႇႁႂ်ႈယိုဝ်းၵေႃႈလႆႈ မၼ်းပႆၵႂႃႇယိုဝ်းၵေႃႈလႆႈ ဢၼ်ၼႆႉ လိၵ်ႈႁဝ်းၸၢင်ႈႁၢႆ ၵႂၢမ်းႁဝ်းၸၢင်ႈႁၢႆၼႃႇ။ ယွၼ်ႉပိူဝ်ႈၼႆ မၢၼ်ႈၼႆႉ ဢဝ်လိၵ်ႈမၼ်းသႂ်ႇႁဝ်းတိၵ်းတိၵ်းၶႃႈလႄႈၼႃႇ။ ၵူႈၸၢဝ်းၶိူဝ်းၼႆႉ လႆႈသူင်ႇလုၵ်ႈႁဝ်းလၢၼ်ႁဝ်းၵႂႃႇႁဵၼ်းလိၵ်ႈမၢၼ်ႈဝႆႉတိၵ်းတိၵ်း။ ၵမ်းၼႆႉ တႆးႁဝ်းၵေႃႈ ပေႃးဢမ်ႇမေႃလိၵ်ႈမၢၼ်ႈၵႂၢမ်းမၢၼ်ႈၼႆ ဢမ်ႇၶႂ်ႈယူႇလႆႈဢႃႈၼႃႇ၊ ဢမ်ႇၶႂ်ႈယူႇလႆႈ၊ ၵၢၼ်ၵႃႉၵၢၼ်ၶၢႆၼႆ ဢမ်ႇၸၢင်ႈႁဵတ်းဢႃႈ။ ၵေႃႈလူဝ်ႇလႆႈႁဵတ်းၸိူင်ႉၼႆၼႃႇ။ ၵမ်ႈပႃႈၵေႃႉၼႆႉ ၵုမ်ႇၵႃႉၵုမ်ႇၶၢႆ ၵုမ်ႇႁႃႉပၢႆးမၢၵ်ႈမီးၼႆႉ ပေႃးဢမ်ႇတၼ်းလၢတ်ႈၵႂၢမ်းတူဝ်ၵဝ်ႇၼေႃႈၼႃႇ၊ တႆးၵေႃႈတေမီး တဢၢင်းၵေႃႈတေမီးယူႇ ၸိူဝ်းၼႆႉၶႃႈၼႃႇ။ ၵုမ်ႇဢဝ်ၵႂၢမ်းမၢၼ်ႈပဵၼ်ယႂ်ႇၵေႃႈမီး။ ၵူၺ်းၵႃႈ ပေႃးလႆႈမိူင်းႁူမ်ႈတုမ် လႆႈမိူင်းႁူမ်ႈတုမ် မိူင်းႁူမ်ႈတုမ်မိူင်းတႆးသေဢမ်ႇၵႃး ႁူမ်ႈၵၼ်မိူင်းယူႇၼႂ်းမိူင်းတႆးသေဢမ်ႇၵႃးၼႆႉ တေလႆႈပႃးမိူင်းမၢၼ်ႈထႅင်ႈၼေႃႈ။ ၼႂ်းလူင်ပွင်ၸိုင်ႈၵၢင်ၼၼ်ႉ ၼႂ်းလူင်ပွင်ၸိုင်ႈၵၢင်မိူင်းမၢၼ်ႈႁဝ်းၼၼ်ႉ မိူင်းႁူမ်ႈတုမ်တူႉၼၼ်ႉၼေႃႈ၊ မၢၼ်ႈႁဝ်းၵေႃႈဢမ်ႇၸႂ်ႈၵေႃႈ မိူင်းႁူမ်ႈတုမ်တူႉၼၼ်ႉ မၼ်းတေလႆႈပႃးဝႆႉ ၼႂ်းမိူင်းတႆးၼႆႉ ၶွတ်ႇၽွတ်ႈလႆႈဢႃႈၼေႃႈ။ ၼႂ်းၼႃႈတီႈတဢၢင်း ၼႂ်းၼႃႈတီႈပဢူဝ်း ၼႂ်းၼႃႈတီႈဝႃႉ ၼႂ်းၼႃႈတီႈတႆး ၸိူဝ်းၼႆႉၼႆႉ ႁဝ်းမီးလူင်ပွင်ၸိုင်ႈထွင်ႈထိၼ်ႇ ယဝ်ႉၵေႃႈမီးလူင်ပွင်ၸိုင်ႈၵၢင်။ လူင်ပွင်ၸိုင်ႈၵၢင်ၼၼ်ႉ မၼ်းဢမ်ႇၸႂ်ႈဝႃႈတေလႆႈမီးတႆးၶႃႈၼေႃႈ။ ပီႈၼွင်ႉတဢၢင်းၶဝ် တေလႆႈတႅၼ်းၽွင်းၵႃႈႁိုဝ်၊ ပီႈၼွင်ႉဝႃႉၶဝ် မီးသုၼ်ႇတႃႇတေလိူၵ်ႈတႅၼ်းၽွင်းၶဝ်လႆႈၵႃႈႁိုဝ်၊ ပီႈၼွင်ႉတႆး တႆးၼႆႉ တေလႆႈၼပ်ႉပဵၼ်ဢၼ်လဵဝ်ၵူၺ်းၼေႃႈ။ တႆးၼႆႉ မီးသုၼ်ႇ တေလႆႈမီးတႅၼ်းၽွင်းၵႃႈႁိုဝ်၊ ၼပ်ႉသတ်းသုၼ်ႇမၼ်းၼၼ်ႉၶႃႈ၊ ၼပ်ႉဢဝ်သုၼ်ႇမၼ်းဝႃႈ ပေႃးဝႃႈၵူၼ်းၶိူဝ်းတႆးၼမ်ၵေႃႈ တႅၼ်းၽွင်းမၼ်းၵေႃႈတေၼမ်ဢိတ်းၼေႃႈ။ ၵမ်းၼႆႉ ႁဝ်းၶႃႈတေယိင်ႈယူႇတႄႉ မိူၼ်ၸိူင်ႉမိူင်းထႆးဢႃႈ၊ ပေႃးဝႃႈၵုင်းထဵပ်ႈၼၼ်ႉ မၼ်းယႂ်ႇလိူဝ်ပိူၼ်ႈမူတ်းၶႃႈၼေႃႈ။ မိူင်းၵုင်းထဵပ်ႈၼႆႉ ဝဵင်းၵုင်းထဵပ်ႈၼႆႉ မၼ်းယႂ်ႇလိူဝ်ပိူၼ်ႈမူတ်း။ ယဝ်ႉၵေႃႈ ၶဝ်တေဝႆႉတႅၼ်းၽွင်းၵုင်းထဵပ်ႈၼႆႉ 33 ၵေႃႉၼေႃႈ။ ဢၼ်ၼႆႉပဵၼ်တူဝ်တႅၼ်းၵူၼ်းမိူင်းၵုင်းထဵပ်ႈတင်းသဵင်ႈ ၵူၼ်းဝဵင်းၵုင်းထဵပ်ႈတင်းသဵင်ႈ ၸႄႈတွၼ်ႈၵုင်းထဵပ်ႈၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးဝႃႈလမ်းပုၼ်းၼႆႉ မၼ်းပဵၼ်ဝဵင်းလဵၵ်ႉ ဝဵင်းလမ်းပုၼ်းၼႆႉ ၶဝ်တေပၼ်တႅၼ်းၽွင်းသွင်ၵေႃႉဝႆႉ လမ်းပုၼ်းၼႆႉၶႃႈၼႃႇ။ လမ်းပုၼ်းၼႆႉ ပၼ်တႅၼ်းၽွင်းသွင်ၵေႃႉ သွင်ၵေႃႉၼႆႉ ပဵၼ်တူဝ်တႅၼ်းၼႂ်းလမ်းပုၼ်း တႃႇတေပဵၼ်ပၢၵ်ႇပဵၼ်သဵင်ၼႂ်းလမ်းပုၼ်း။ ၵမ်းၼႆႉ မၼ်းတေမီးထႅင်ႈ ၸၼ်ႉၽႂ်ၸၼ်ႉမၼ်း လူင်းၵႂႃႇထႅင်ႈၼၼ်ႉၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၵဵင်းမႆႇၼႆႉ တေမီးယူႇ တႅၼ်းၽွင်းၵဵင်းမႆႇၼႆႉ တေမီး 10 ၵေႃႉဝႆႉၶႃႈၼေႃႈ။ ၵဵင်းမႆႇၼႆႉ တီႈတီႈမၼ်းၵႂၢင်ႈၼႃႇၶႃႈၼေႃႈ။ တၢင်းၵဵင်းမႆႇၼႆႉ တီႈတီႈမၼ်းၵႂၢင်ႈၼႃႇ။ တၢင်းၼိုင်ႈၵေႃႈ တိတ်းၸပ်းၵဵင်းႁၢႆး၊ တၢင်းၼိုင်ႈၵေႃႈ တိတ်းၸပ်းမႄႈႁွင်ႈသွၼ်ၼေႃႈ၊ တၢင်းၼိုင်ႈၵေႃႈ တိတ်းၸပ်း ယၢင်ႇၼႆ မၼ်းတိတ်းၸပ်းမိူင်းႁူမ်ႈတုမ်တူႉၼၼ်ႉၶႃႈၼေႃႈ။ တၢင်းမိူင်းထႆးၼႆႉၶႃႈၼႃႇ။ မၼ်းတေ တၢင်းၵဵင်းမႆႇၶႃႈဝႃႈၼေႃႈ၊ ၵဵင်းမႆႇၼႆႉ တေမီးယူႇတႅၼ်းၽွင်း 10 ၵေႃႉၶႃႈ။ ၵဵင်းမႆႇၼႆႉၶႃႈၼႃႇ တေလႆႈတႅၼ်းၽွင်း 10 ၵေႃႉဝႆႉ။ ဝႃႈ မိူၼ်ၸိူင်ႉၵုင်းထဵပ်ႈလႆႈ 33 ၵေႃႉၶႃႈၼေႃႈ။ ပွင်ႇဝႃႈ မၼ်းတေဢဝ်သပ်းသူၼ်ႇမၼ်းဝႃႈ ဢဝ်တၢင်းၼမ် ၽႂ်ၼမ်လိူဝ်ၽႂ်ၼေႃႈ၊ ၵူၼ်းၽႂ်ၼမ်လိူဝ်ၽႂ် ပိုၼ်ႉတီႈၽႂ်ၵႂၢင်ႈလိူဝ်ၽႂ် မၼ်းၵေႃႈလူဝ်ႇလႆႈမီးတႅၼ်းၽွင်းၼမ် ယွၼ်ႉဝႃႈ မၼ်းလႆႈတူၺ်းထိုင်ၵူၼ်းတင်းၼမ်ၼၼ်ႉၶႃႈၼေႃႈ။ ဝႃႈဝဵင်းမၼ်းလဵၵ်ႉဢိတ်းၼႆၵေႃႈ ဢဝ်တႅၼ်းၽွင်းလဵၵ်ႉဢိတ်း ပေႃးၸိူင်ႉၼၼ်။ ၵမ်းၼႆႉ ပေႃးလႆႈမႃးၸိူင်ႉၼၼ်ယဝ်ႉၼႆ ၶတ်းလိူၵ်ႈမႃး မိူၼ်ၸိူင်ႉဝႃႈ လူဝ်ႇလိူၵ်ႈတင်ႈမႃး ပီႈၼွင်ႉတဢၢင်း ၼႂ်းၼႃႈတီႈပီႈၼွင်ႉတဢၢင်းၶဝ်ၵုမ်းၵမ်ၼၼ်ႉ ဢမ်ႇၸႂ်ႈဝႃႈ ပီႈၼွင်ႉတဢၢင်းၵူၺ်း တေလႆႈႁဵတ်းတႅၼ်းၽွင်းၼေႃႈ၊ တေလႆႈလိူၵ်ႈတင်ႈၼေႃႈ။ တႆးၵေႃႈယဝ်ႉ ပဢူဝ်းၵေႃႈယဝ်ႉ တဢၢင်းၵေႃႈယဝ်ႉ ပေႃးယူႇၼႂ်းၼႃႈတီႈတဢၢင်းၵုမ်းၵမ်ၼႃႇ ၶဝ်ၵေႃႈတေလႆႈ ၶဝ်တေမီးလူင် ရတ်ႉထပၢၼ်းထွင်ႈထိၼ်ႇၶဝ် လူင်ပွင်ၸိုင်ႈၼႂ်းၼႃႈတီႈၶဝ်ၼၼ်ႉ ၶဝ်တေမီးၵူၺ်းၶဝ်ၶႃႈၼႃႇ။ ယဝ်ႉၵေႃႈ ပေႃးလိူၵ်ႈတင်ႈမႃးပုပ်ႉၼႆ ပေႃးဝႃႈတဢၢင်းၶဝ်ပေႉ တႆးၵေႃႈတိုၼ်းတေလႆႈထွမ်ႇတဢၢင်းဢႃႈၼႃႇ။ ယွၼ်ႉဝႃႈ မၼ်းပဵၼ်တူဝ်တႅၼ်းပႃးတႆး ပဵၼ်တူဝ်တႅၼ်းပႃးတဢၢင်း မၼ်းဢမ်ႇၸႂ်ႈတူဝ်တႅၼ်းတဢၢင်းမဵဝ်းလဵဝ်ၵူၺ်းၼေႃႈ။ ပေႃးၼႂ်းၼႃႈတီႈၶဝ်ၼႃႇ ပေႃးဝႃႈပီႈၼွင်ႉတဢၢင်းၼႆႉ ပေႃးဝႃႈၼႂ်းမိူင်းတႆး ပေႃးဢဝ်ၸၢဝ်းၶိူဝ်းၼမ်ဝႃႈၼႆ ၶဝ်မီးဝႆႉ ၶဝ်ဝႆႉ ပေႃးဝႃႈႁူဝ်ၼပ်ႉၸၢဝ်းၶိူဝ်းတဢၢင်းဝႃႈ ၶဝ်ပဵၼ်မၢႆသွင်ၶွင်မိူင်းတႆးၶႃႈၼေႃႈ တၢမ်းတႆးၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်ဝႃႈတႅၼ်းၽွင်းၶဝ်ၵေႃႈ သင်ဝႃႈတႆးႁဝ်းမီး 10 ၼႆ ၶဝ်တေမီးႁႃႈၵေႃႉၼႆ မၼ်းၵေႃႈႁူၵ်းၵေႃႉၼႆ ဢၼ်ၼၼ်ႉလႄႈ ယူႇတီႈမၼ်းမႃး ယူႇတီႈပၵ်းပိူင်လၵ်းမိူင်းၼႆၵေႃႈ တႅမ်ႈမႃးၼၼ်ႉၶႃႈၼေႃႈ ဝႃႈတေလႆႈမီးတႅၼ်းၽွင်း။ တႅၼ်းၽွင်းၼၼ်ႉ မၼ်းဢမ်ႇၸႂ်ႈဝႃႈ တေလႆႈတူၺ်းၼႂ်းပိုၼ်ႉတီႈ ဢမ်ႇၸႂ်ႈ။ ၵမ်းၼႆႉ မၼ်းတေလႆႈမႃးပဵၼ်လူင်ပွင်ၸိုင်ႈမိူင်းတႆးၼႆႉ လူင်ပွင်ၸိုင်ႈမိူင်းတႆးၼႆႉ ပီႈၼွင်ႉတဢၢင်းၵေႃႈ တေလႆႈၶဝ်ႈပႃးၼႃႇ၊ ပီႈၼွင်ႉဝႃႉၵေႃႈ တေလႆႈၶဝ်ႈပႃး၊ ပီႈၼွင်ႉတႆးၵေႃႈ တေလႆႈၶဝ်ႈပႃး၊ လၢႆလၢႆၸၢဝ်းၶိူဝ်း တီႈၶဝ်မီးတႅၼ်းၽွင်းၼၼ်ႉ ၶဝ်ႈပႃးပႃးတီႈၼၼ်ႈၼႃႇ။ ၵမ်းၼႆႉ တေလႆႈမႃးႁူမ်ႈၵၼ်ပူၵ်းပွင်ၼႃႇ။ ပေႃးပဵၼ်မိူင်းထႆးၼႆႉ မၼ်းတေပဵၼ်ႁွင်ႉဝႃႈ ၵသူင်ၶႃႈၼေႃႈ။ ၵသူင်ၼႆႉ မၢႆထိုင်ဝႃႈ မၼ်းတေမီးယူႇမွၵ်ႈ 35 ထိုင် 40 ၶႃႈၼေႃႈ၊ ၵသူင်မၼ်းၶႃႈၼေႃႈ။ လူင်ပွင်ၸိုင်ႈဢၼ်ဝႃႈၼႆႉ လူင်ပွင်ၸိုင်ႈၼႆႉ ဢၼ်ပဵၼ်လူင်ပွင်ၸိုင်ႈမၼ်းၼႆႉ မၼ်းတေမီးယူႇၵူၼ်းမွၵ်ႈ 300 ပၢႆၵူၺ်းၼေႃႈ။ ၵူၼ်းမွၵ်ႈ 300 ပၢႆၼႆႉ တူၺ်းထိုင်ၵူၼ်းတင်းမိူင်းဢႃႈၼႃႇ။ ၵမ်းၼႆႉ လူင်ပွင်ၸိုင်ႈ 300 ပၢႆၼႆႉ ဢမ်ႇၸႂ်ႈဝႃႈၵူႈၵေႃႉတေလႆႈမီးၼႃႈတီႈမူတ်း ဢမ်ႇၸႂ်ႈၼႃႇ။ ဢၼ်မီးၼႃႈတီႈတႄႉတႄႉၼႆႉ မီး 40 ၵေႃႉၵူၺ်း ၼႂ်းလူင်ပွင်ၸိုင်ႈၼႆႉၶႃႈ။ ဢၼ်ၼႆႉ ၶႃႈဢဝ်တူဝ်တႅၵ်ႈမိူင်းထႆးသေ တႅၵ်ႈၼိုင်ႈၼႆႉ မိူင်းထႆးၼႆႉ ၶဝ်မီးတႅၼ်းၽွင်း 500 ၵေႃႉၼေႃႈ။ 500 ၵေႃႉၼႆႉ ၶဝ်လႆႈမႅင်ႇၵၼ် ပေႃးဝဵင်းလဵၵ်ႉ ပေႃးဝႃႈၸႄႈဝဵင်းလဵၵ်ႉ ၸႄႈတွၼ်ႈလဵၵ်ႉ မိူၼ်ၸိူင်ႉၸႄႈတွၼ်ႈလမ်းပုၼ်းၼႆႉ မီးသွင်ၵေႃႉ မၼ်းလဵၵ်ႉၼႃႇၶႃႈၼေႃႈ။ ၵႂႃႇလမ်းပုၼ်းၵေႃႈ ၸပ်းလမ်းပၢင်းမႃးၼႆႉၵေႃႈ ၸပ်းၵဵင်းမႆႇ ၼႆႉၼႆ မၼ်းၵေႃႈလဵၵ်ႉၼေႃႈ။ မၼ်းၵေႃႈတေလႆႈတႅၼ်းၽွင်း ၶဝ်တေမၵ်းမၼ်ႈဝႆႉပၼ်သွင်ၵေႃႉ တႃႇတေတူၺ်းထိုင်။ ၵမ်းၼႆႉ ယူႇတီႈဝႃႈ ၸွင်ႇမၼ်းတေလႆႈပဵၼ်လူင်ပွင်ၸိုင်ႈဢၼ်ၼႆႉ မၼ်းလႆႈပဵၼ်လူင်ပွင်ၸိုင်ႈသေတႃႉ ၵူၺ်းၵႃႈဝႃႈ ၼႂ်းလမ်းပုၼ်းၼၼ်ႉ မၼ်းမီးသုၼ်ႇတႃႇတေတူၺ်းထိုင် ၵူၺ်းၵႃႈဝႃႈ မၼ်းတေလႆႈဢဝ်တၢင်းတုၵ်ႉတၢင်းယၢပ်ႇ ပၼ်ႁႃဢၼ်ၵိူတ်ႇတီႈဝဵင်းလမ်းပုၼ်းၼၼ်ႉ ဢဝ်မႃးတၢင်ႇလၢတ်ႈၼႂ်းလူင်ပွင်ၸိုင်ႈၼႃႇ။ လူင်ပွင်ၸိုင်ႈၼၼ်ႉၵေႃႈ တေလႆႈဢဝ်ငိုၼ်းၼႆႉ ၸႂ်ႉမႃးၸွႆႈထႅမ်တီႈၼႆႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၼႂ်းမိူင်းတႆးႁဝ်း ႁဵတ်းလႆႈၸိူင်ႉၼၼ်ၼႆ ဢၼ်ႁဝ်းတိုၵ်းၵၼ်ဢႃႈ ႁႂ်ႈယိုဝ်းၵၼ်ႁိမ်ၵၼ်ဢဝ်ၼႆ သူၸဝ်ႈတူၺ်းၶႃႈ ၵမ်းလိုၼ်းမႃး ႁဝ်းဢမ်ႇလႆႈသင်ၶႃႈၼႃႇ။ တဢၢင်းလႄႈတႆး တိုၵ်းၵၼ်ဢဝ် ႁိမ်ၼႃႈလိၼ်ၵၼ်ဢဝ်ၼႆ ၽႂ်ၵေႃႈလႆႈၶႃႈ။ ၼႂ်းၼႃႈတီႈတဢၢင်းၵေႃႈ ၶႄႇဢဝ်ၵႂႃႇ မၢၼ်ႈဢဝ်ၵႂႃႇ၊ ၼႂ်းၼႃႈတီႈတႆးၵေႃႈ ၶႄႇဢဝ်ၵႂႃႇ မၢၼ်ႈဢဝ်ၵႂႃႇ၊ ႁဝ်းဢမ်ႇလႆႈသင်ၶႃႈ။ လူင်ပွင်ၸိုင်ႈမိူင်းတႆးၼႆႉၼႃႇ ဢမ်ႇၸႂ်ႈဝႃႈ လူင်ပွင်ၸိုင်ႈၵူတ်ႉၵိၼ်လႅၼ်ၵိၼ်ၼၼ်ႉလႄႈ မၼ်းၵေႃႈဢမ်ႇၶိုၼ်ႈယႂ်ႇၼႃႇ။ ပေႃးဝႃႈ လူင်ပွင်ၸိုင်ႈၼၼ်ႉ မၼ်းၵေႃႈမီးငိုၼ်းလိူၼ်ၶွင်မၼ်းၼေႃႈ လူင်ပွင်ၸိုင်ႈၼၼ်ႉၶႃႈၼႃႇ။ လူင်ပွင်ၸိုင်ႈမၼ်းၼၼ်ႉ တွၼ်ႈတႃႇမႃးပွင်ၸိုင်ႈမိူင်းႁဝ်းၶႃႈၼႆႉ သဵၼ်ႈတၢင်းမၼ်းလႆႈဢမ်ႇၶႅမ်ႉ လူဝ်ႇလႆႈပိူၼ်ႈပုၼ်ႈၽွၼ်း။ မိူၼ်ၸိူင်ႉၼင်ႇ ပီႈၼွင်ႉတဢၢင်းမၼ်းၶႅၼ်ႇၼႃႇ ၽၢႆႇသဵၼ်ႈတၢင်းသၢႆတၢင်းၼႆႉ ပေႃးမၼ်းလႆႈတႅၼ်းၽွင်းမႃးၼႆႉ ပၼ်မၼ်းၼႆႉ တႃႇတေပူၵ်းပွင်သဵၼ်ႈတၢင်း